မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ်သီႇလွင်ႈ 5 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်မၢတ်ႉၶျ် ဝၼ်းထီႉ 6 ပဵၼ်ဝၼ်းဢင်းၵၢၼ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ ၸုမ်းလူင်းလၢႆးမိုဝ်း NCA သွင်ၸုမ်း ယၢင်းလႄႈမွၼ်း တိုၵ်းယိုဝ်းၵၼ်၊ ဢိၵ်ႇပႃးတင်းၶၢဝ်ႇ သိုၵ်းမၢၼ်ႈႁဵတ်းလွင်ႈလူလၢႆ ပေႃႉမၢင်ႇၵူၼ်းမိူင်း ဢိူင်ႇပႅတ်ႇၵၢင်ႉ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ပၢၼ်လူင်ပွင်ၸိုင်ႈၵဝ်ႇ သၢင်ႇသီႈလႄႈ ပၢၼ်လူင်ပွင်ၸိုင်ႈမႂ်ႇ ၼူၵ်ႉယုင်း သွင်ၸုမ်း ဢၼ်ပဵၼ် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ ပႃႇတီႇမိူင်းမွၼ်းမႂ်ႇ NMSP မီးလွင်ႈတုမ်ႉတိူဝ်ႉ လႆႈပဵၼ်ပၢင်တိုၵ်း မီးပၼ်ႁႃၵၢၼ်သိုၵ်းၵၼ် ဝႃႈၼႆ။ ဢွင်ႈတီႈသွင်ၽၢႆႇ လႆႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ်ၼႆႉ ပဵၼ်တီႈႁိမ်းဝၢၼ်ႈဢလႄႇသၶၢၼ်း ၸႄႈဝဵင်းယေႇၽျူႇ တိူင်းတၼိၼ်းတႃႇရီႇ မိူဝ်ႈဝၼ်းထီႉ 4 လိူၼ်မၢတ်ႉၶျ် ပီ 2018 ယၢမ်းၵၢင်ၼႂ် လႆႈတိုၵ်းယိုဝ်းၵၼ် တင်းႁိုင်မွၵ်ႈ 10 မိၼိတ်ႉ သွင်ၽၢႆႇ ဢမ်ႇမီးလွင်ႈတုမ်ႉတိူဝ်ႉမၢတ်ႇၸဵပ်းသင် ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ၽူႈမီးပုၼ်ႈၽွၼ်း လုမ်းၵပ်းသၢၼ် NMSP တီႈၸႄႈတွၼ်ႈထဝႄႇ ၼၢႆႇၺၢၼ်ႇထူၼ်း လၢတ်ႈၼႄဝႃႈ တိုက်ပွဲ 10 မိနစ်လောက်ပဲ ဖြစ်တယ်လေ။ အမှ နှစ်ဖက်စလုံး ဘာမှမဖြစ်ဘူးလေ။ ဗဟိုမှာ တင်ပြထားပြီး ၵႅပ်ႉဢွၼ်ႇၼိုင်ႈၵူၺ်း ဝၢႆးတုမ်ႉတိူဝ်ႉၵၼ်သေယဝ်ႉၵေႃႈ လႆႈပဵၼ်ပၢင်တိုၵ်းၵၼ် မွၵ်ႈ 10 မိၼိတ်ႉ။ လွင်ႈတုမ်ႉတိူဝ်ႉသွင်ၽၢႆႇတႄႉ ဢမ်ႇလႆႈမီးသင်။ တွၼ်ႈၽၢႆႇႁဝ်းတႄႉ လႆႈတၢင်ႇၼႄထိုင်ဝႆႉတီႈငဝ်ႈငုၼ်းယဝ်ႉ။ တွၼ်ႈၽၢႆႇၶဝ်ၵေႃႈ ႁဝ်းလႆႈလၢတ်ႈၵႂႃႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ်ၶဝ်ယဝ်ႉ။ ဝၼ်းၼႆႉပဵၼ်ၸိူင်ႉၼႆ ဝၼ်းလင်မႃး ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆထႅင်ႈၼၼ်ႉ ႁဝ်းလႆႈလၢတ်ႈဝႆႉယဝ်ႉ။ လုမ်းၵပ်းသၢၼ် KNU ၶဝ်တႄႉ မီးဝႆႉတၢင်းပွတ်းထဝႄႇ ငဝ်းလၢႆးလွင်ႈၸိူဝ်းၼႆႉတင်းမူတ်း ႁဝ်းလႆႈတၢင်ႇထိုင်ဝႆႉတီႈ ၽူႈယႂ်ႇၵူၼ်းလူင် ဢၼ်မီးတီႈငဝ်ႈငုၼ်းမူတ်းယဝ်ႉ ဝႃႈၼႆ။ လႆႈႁူႉဝႃႈ ၽၢႆႇ NMSP လႆႈၵႂႃႇၸွမ်းတူၺ်း တီႈလႆႈငိၼ်းၶၢဝ်ႇဝႃႈ ၵူၼ်းဝၢၼ်ႈဢလႄႇသၶၢၼ်း မွၵ်ႈ 40 ၺႃးတီႉၺွပ်းဝႆႉ မိူဝ်ႈဝၼ်းထီႉ 3 ယၢမ်းၵၢင်ၶမ်ႈသေယဝ်ႉ သွင်ၽၢႆႇၸင်ႇလႆႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ်။ ဝၢႆးသွင်ၽၢႆႇပဵၼ်ပၢင်တိုၵ်းၵၼ်ယဝ်ႉၼၼ်ႉ ၵူၼ်းဝၢၼ်ႈမွၵ်ႈ 40 ၵေႃႉ ဢၼ်ၺႃးၺွပ်းၼၼ်ႉၵေႃႈ လႆႈမီးလွင်ႈလွတ်ႈဢွၵ်ႇမႃးၶိုၼ်းယဝ်ႉလႄႈ တီႈၸုမ်းဢၼ်ၵႂႃႇတီႉၺွပ်းဢဝ်ၵူၼ်းဝၢၼ်ႈၼၼ်ႉ ပဵၼ်ၽၢႆႇႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆ ၼၢႆႇၺၢၼ်ႇထူၼ်း NMSP သိုပ်ႇလၢတ်ႈၼႄၼင်ႇၼႆ။ ၵူၺ်းၵႃႈ ယူႇတီႈၵႅမ်ႁူဝ်ပဝ်ႈ KNU ပတူႇသေႃးၵွႆႇထူးဝိၼ်းတႄႉ လၢတ်ႈဝႃႈ ကျွန်တော်တို့က အခု အပစ်အခတ်ရပ်စဲရေး လုပ်နေတဲ့အချိန်မှာ ပဋိပက္ခရှိလို့ရှိရင်လည်း အမြင်မတူလို့ရှိရင်လည်း လက်နက်နဲ့တော့ မရှင်းဖို့ ကျွန်တော်တို့ အဲ့လို ယူႇတီႈၸုမ်းၶဝ် ဢမ်ႇလႆႈမီးလွင်ႈတီႉၺွပ်းဢဝ်တူဝ်ၵူၼ်းဝၢၼ်ႈလႄႈ တင်ႈတႄႇၸဵမ်မိူဝ်ႈလိူၼ်ၾႅပ်ႇဝႃႇရီႇ ၸမ်သဵင်ႈမႃးၼႆႉ ၽၢႆႇပႃႇတီႇမိူင်းမွၼ်းမႂ်ႇ NMSP လႆႈမီးလွင်ႈၶဝ်ႈၵႂႃႇတိုၵ်းယိုဝ်းၵူၼ်းသိုၵ်း ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ဝႆႉယူႇ ဝႃႈၼႆ။ လွင်ႈၼႆႉ ၽူႈမီးပုၼ်ႈၽွၼ်းၽၢႆႇ NMSP သမ်ႉဝႃႈ မိူဝ်ႈပူၼ်ႉမႃး လိူၼ်ၾႅပ်ႇဝႃႇရီႇ ၸမ်သဵင်ႈၼၼ်ႉ ယွၼ်ႉ NMSP လႆႈလိုပ်ႈလမ်းၸွမ်းမူႇၸုမ်းၸုမ်းၼိုင်ႈ ဢၼ်လၵ်ႉတေႃႉတၢင်ႇမႆႉသေ သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ် ဝႃႈၼႆ။ ၼႂ်းၼႃႈတီႈၸႄႈဝဵင်းယေႇၽျူႇ ဢၼ်မီးႁိမ်းၶွပ်ႇလိၼ် ၸႄႈမိူင်းမွၼ်းလႄႈ တိူင်းတၼိၼ်းတႃႇရီႇ ၸပ်းၵၼ်ၼႆႉ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ ပႃႇတီႇမိူင်းမွၼ်းမႂ်ႇ NMSP လႆႈမီးပၼ်ႁႃလွင်ႈၼႃႈတီႈၵၼ်သေ ၵႆႉၵႆႉမီးလွင်ႈတိုၵ်းယိုဝ်းၵၼ်ယူႇ ဝႃႈၼႆ။ တႃႇတေၵႄႈလိတ်ႈပၼ်ႁႃၼႂ်းၵႄႈၵၢင် ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ ပႃႇတီႇမိူင်းမွၼ်းမႂ်ႇ NMSP ဢၼ်ပဵၼ်တီႈၼႂ်းၸႄႈဝဵင်းယေႇၽျူႇ မိူဝ်ႈၼႂ်းလိူၼ်ၾႅပ်ႇဝႃႇရီႇပူၼ်ႉမႃးၼၼ်ႉ သွင်ၽၢႆႇလႆႈၶွတ်ႇၽွတ်ႈၶေႃႇမတီႇႁူမ်ႈငူပ်ႉငီႉဝႆႉယူႇၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ RFA ၼင်ႇၼႆ။ ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU ၼႆႉ ပဵၼ်ၸုမ်းဢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၸွမ်းၸုမ်းလူင်ပွင်ၸိုင်ႈမၢၼ်ႈ ပၢၼ်ပႃႇတီႇသၢင်ႇသီႈ USDP မိူဝ်ႈဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇ ပီ 2015 ပူၼ်ႉမႃးသေ ပႃႇတီႇမိူင်းမွၼ်းမႂ်ႇ NMSP သမ်ႉ တိုၵ်ႉလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ယဝ်ႉတူဝ်ႈ ၼႂ်းဝၼ်းထီႉ 13 လိူၼ်ၾႅပ်ႇဝႃႇရီႇ ပီ 2018 ၼႂ်းပၢၼ်ပႃႇတီႇၼူၵ်ႉယုင်း NLD ဢွၼ်ႁူဝ် ၸုမ်းလူင်ပွင်ၸိုင်ႈမၢၼ်ႈဝႆႉယူႇယၢမ်းလဵဝ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ မိူဝ်ႈဝႃးယၢမ်းၵၢင်ၼႂ်ၸဝ်ႉ ၸၼ်ႉၶုၼ်သိုၵ်း ဢွၼ်ႁူဝ်ႁႅင်းသိုၵ်းမၢၼ်ႈမွၵ်ႈ 80 ၵေႃႉ ၼႂ်းငဝ်ႈတပ်ႉမိူင်းသၢတ်ႇ ၶဝ်ႈၵႂႃႇၼႂ်းဝၢၼ်ႈၼႃးလိုင်း ဢိူင်ႇပႅတ်ႇၵၢင်ႉ ၸႄႈဝဵင်းမိူင်းပဵင်း ၸႄႈတွၼ်ႈမိူင်းသၢတ်ႇသေယဝ်ႉ ပေႃႉမၢင်ႇႁဵတ်းလွင်ႈလူလၢႆတေႃႇၵူၼ်းယူႇၼႂ်းဝၢၼ်ႈသီႇၵေႃႉ လူၺ်ႈဢမ်ႇမီးတၢင်းၽိတ်းသင်ႁၢဝ်ႈႁႅင်း။ ၼႂ်းၼၼ်ႉ ၸၢႆးဢူး ဢႃႇယု 35 ပီ ၵေႃႉပဵၼ်လုၵ်ႈလုင်းဢူးၶမ်း ပႃႈဢူးၶမ်း ၺႃးတူဝ်ၽူႈဢွၼ်ႁူဝ်သၢႆသိုၵ်းမၢၼ်ႈ ဢဝ်တိၼ်ပိတ်ႉသႂ်ႇ ၸဵတ်းပႅတ်ႇၵမ်းသေ တဵင်ၵႂၢမ်းၼၵ်း ႁၢမ်ႈတၢပ်ႈ ဢမ်ႇပၼ်ၵႂႃႇႁဵတ်းၵၢၼ် ၼႂ်းၶၢဝ်းတၢင်း 7 ဝၼ်း။ လုင်းၸၢႆးသေႃးၸိင်ႇ ဢႃႇယု 47 ပီ ၵေႃႈၺႃးသိုၵ်းမၢၼ်ႈ တိုဝ်းၶႅပ်းတိၼ် ၶဝ်ႈသွၵ်ႈတဝ်ၼႂ်းႁိူၼ်း ဝႃႈၼႆ။ ၼွၵ်ႈသေၼၼ်ႉ ၸၢႆးၼူၼ်း ဢႃႇယု 35 ပီ ၵေႃႉပဵၼ်လုၵ်ႈလုင်းၵေႃးဝိတ ပႃႈၼုင်း ၵေႃႈၺႃးသိုၵ်းမၢၼ်ႈ ပေႃႉမၢင်သႂ်ႇ တီႈၵႅမ်ႈ တီႈၼႃႈ တီႈတႃ ထိုင်တီႈပေႃးၵႆႉ ၶဵဝ်ႈပေႃးၶွၼ်း ဢမ်ႇၵိၼ်ၶဝ်ႈလႆႈ ဝႃႈၼႆ။ ၸၢႆးသေႃးလိင်ႇ ဢႃႇယု 30 ပီ ၵေႃႉပဵၼ်လုၵ်ႈမႄႈပႃႈမၼ်း ၵေႃႈၺႃးသိုၵ်းမၢၼ်ႈ ဢဝ်တိၼ်ပိတ်ႉသႂ်ႇၸွမ်းၼႃႈ ဝႃႈၼင်ႇၼႆ။ ၵူၼ်းဝၢၼ်ႈသီႇၵေႃႉ ဢၼ်ထုၵ်ႇသိုၵ်းမၢၼ်ႈပေႃႉမၢင် ပူၼ်ႉပႅၼ်ႁဵတ်းလွင်ႈလူလၢႆတေႃႇ ထိုင်တီႈလႆႈတၢင်းၸဵပ်းမၢတ်ႇႁၢဝ်ႈႁႅင်းၼႆႉ ပဵၼ်ၵူၼ်းဝၢၼ်ႈယူဝ်းယူဝ်း ဢမ်ႇမီးတၢင်းၽိတ်းသင် ဝႃႈၼႆ။ သိုၵ်းမၢၼ်ႈၸုမ်းၼႆႉ ပဵၼ်တပ်ႉၵွင် ၶလယ 278 ငဝ်ႈတပ်ႉပၵ်းမိူင်းသၢတ်ႇ ယူႇတႂ်ႈၵုမ်းၵမ်ငဝ်ႈငုၼ်း ၽႅၼ်ၵၢၼ်ယၢၼ်သိုၵ်း ၸၵၶ မၢႆ 14 ငဝ်ႈငုၼ်းတိူင်းသိုၵ်း ပိုၼ်ႉတီႈသၢမ်ၸဵင်ႇ ဝဵင်းၵဵင်းတုင် ၶုၼ်သိုၵ်းၸဝ်ႈဝိၼ်းမိၼ်း လႄႈ ၶုၼ်သိုၵ်းၺၢၼ်ႇလိၼ်းၽဵဝ်း ဢွၼ်ႁူဝ်ႁႅင်းသိုၵ်းမွၵ်ႇ 780 သေ ၶဝ်ႈၵႂႃႇပေႃႉမၢင်လူလၢႆတေႃႇ ၵူၼ်းဝၢၼ်ႈၼႃးလိုင်း ဢိူင်ႇပႅတ်ႇၵၢင်ႉ မိူဝ်ႈဝႃးဝၼ်းထီႉ 5 လိူၼ်မၢတ်ႉၶျ် ပီ 2018 ယၢမ်းၵၢင်ၼႂ်မွၵ်ႈ 8 မူင်းၶိုင်ႈ။ ၼႂ်းဝၼ်းထီႉ 23 တေႃႇထိုင်ဝၼ်းထီႉ 27 လိူၼ်ၾႅပ်ႉဝႃႇရီႇ ပီ 2018 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈတပ်ႉၵွင် ၶမယ 528 မိူင်းပဵင်း ၽၢႆႇတႂ်ႈၵုမ်းၵမ်ငဝ်ႈငုၼ်းတိူင်းသိုၵ်း ပိုၼ်ႉတီႈသၢမ်ၸဵင်ႇ ဝဵင်းၵဵင်းတုင် ႁႅင်းသိုၵ်းမွၵ်ႈ 100 ပၢႆ လႆႈမီးလွင်ႈၶဝ်ႈၵႂႃႇထတ်းထၢမ်ၶၢဝ်ႇသိုၵ်းတႆး ၸွမ်းႁိူၼ်းလႄႈ ဝၢၼ်ႈသူၼ်ၵူၼ်းမိူင်း ၸိူဝ်းယူႇသဝ်းၼႂ်းဢိူင်ႇမိူင်းပူး ၸႄႈဝဵင်းမိူင်းပဵင်း ၸႄႈတွၼ်ႈမိူင်းသၢတ်ႇ ႁၢဝ်ႈႁႅင်းသေ ႁဵတ်းႁႂ်ႈၵူၼ်းဝၢၼ်ႈ ဢၼ်ယူႇတီႈဝၢၼ်ႈၼႅင်ၵႅၼ်ႇလႄႈ ဝၢၼ်ႈၼွင် လႆႈပၢႆႈၽေးၵႂႃႇယူႇပွတ်း ၽၢႆႇတၢင်းတူၵ်းၶူင်း ယွၼ်ႉၵူဝ်သိုၵ်းမၢၼ်ႈ ပိုတ်ႇပၢင်တိုၵ်းၼႂ်းပိုၼ်ႉတီႈၼၼ်ႉၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉမီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။